ၵူၼ်းလီႁိုဝ်ၸႃႉ ႁူမ်ႈတၢင်ႇၵႃႇၸင်ႇႁၼ်၊ ၸႂ်ၵူၼ်းဢမ်ႇလၢမ်းလႆႈ ၶႂ်ႈမၵ်ႉသူမ်ႈႁိုဝ်မၵ်ႉဝၢၼ်၊ ၸႂ်ဢွၼ်ႇမီးတီႈထူင် ၸႂ်လူင်မီးၼႂ်းတိုၵ်း၊ ၸႂ်ၵူၼ်းဢမ်ႇႁူမ်ႇထူၺ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ်၊ ၸႂ်လမ်ၼၼ်ႉၼွၼ်းဢမ်ႇလပ်း ၸႂ်ၸပ်းၼၼ်ႉၼွၼ်းဢမ်ႇလႆႈ၊ ၸႂ်ၸႃႉပေႃႈလီ ၸႂ်ၶီပေႃႈသိူဝ်း၊ ၸႂ်လမ်ဢမ်ႇဢွၼ်ႇၵျႃႉ တေႃးသဢမ်ႇဢွၼ်ႇလီ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipan9.com တၢင်းလႅင်းယူႇထုပ်ႉၼေႃႈ ထွမ်ႇယိၼ်းၸွမ်းၵၼ်လႆႈယဝ်ႉၶႃႈၼေႃႈ။ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ပဵၼ်တၢင်းၵျၢင်ႉလီၵမ်လီ ၽွၼ်းလီတႃႇႁဝ်း လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ ၼပ်ႉမူႇၵႂၢမ်း တၢင်းလၢတ်ႈၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ပဵၼ်ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ၸွမ်းၵၼ် ထွမ်ႇၵႂၢမ်းတႆး ပၢၼ်ၵဝ်ႇ ၸွမ်းၵၼ်သေလႄႈ လွင်ႈၽႃႇသႃႇ တူဝ်တႅမ်ႈ တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃး တူဝ်တႅမ်ႈ လိၵ်ႈလၢႆးတႆးႁဝ်းၵေႃႈ မီးတင်းတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇၼႃႇၶႃႈ။ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီ ႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ ႁဝ်းၶႃႈ ၸွႆႈၵၼ်မႃး ဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၶႃႈ။ မိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းၽိတ်ႉၼႆလႄႈ တေငဝ်ႈၶိုၼ်း လၢႆးလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးမႃး ၵေႃႈတေလႆႈႁူပ်ႉထူပ်းၺႃး သဵင်ၵွင်ႈသဵင်မွင်း လႃႈၼႄႇ လိုဝ်းလင်ၵႂႃႇ ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈပဵၼ်ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းႁူဝ်သိၼ် ႁူဝ်ဝတ်ႉ ႁူဝ်ၵၢၼ် ႁူဝ်ၵျွင်း ႁိူၼ်းပူႇၵႄႇပူႇၵၢင်ႉ ႁိူၼ်းပေႃႈလဵင်ႉမႄႈလဵင်ႉ ၶိင်းသထေး ၼၢႆးသထေး ဢလူဝ်ႇလူဝ်ႇ ပိူၼ်ႈႁၢင်ႈႁႅၼ်းပိတ်ႉၸေး တႃႇတေၵႂႃႇၵၢၼ်ၵႂႃႇၵျွင်းၵၼ် ဝၼ်းမိူဝ်ႈၼႆႉ ၸူႉတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ၸွႆႈၵၼ်ႁၢင်ႈႁႅၼ်းၵႃႇယတူဝ်ၶိင်း တင်းယိင်းလႄႈၸၢႆး ပၢႆပေႃးဝၼ်းၸၼေႇဝၼ်းသဝ် ၼင်ႇၼႆၵေႃႈ တေလႆႈထွမ်ႇၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ၸႃႉၸိူဝ်းၼႆႉ ပႂ်ႉထႃႈထွမ်ႇၸွမ်းၵၼ် တႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ႁဵင်ၵႂၢမ်းတွၼ်ႈၸူး ပီႈၸၢႆးၼွင်ႉ မိူဝ်းသၢင်ႈမိူဝ်းငႃး ၵႃႈယၢၵ်ႈဢၢင်ႈၼႄ သူၸဝ်ႈမိူဝ်းသၢင်ႈသဝ်း တီႈမိူင်းၸိုင်ႈထႆး လႄႈ မိူင်းဢႃႇၵႄႇ မိူင်းမၢၼ်ႈ ဢင်းၵိတ်ႉၼႆႉၵေႃႈ ယိၼ်းၼႃႇၶေႃႈၵႂၢမ်း လွင်ႈသူၽေႃႈၽွႆး ဝႆႉတၢင်းၸႂ်လီ သွင်ႁူထွမ်ႇလွႆးလွႆးၼႃႇ ၸဵမ်ပီႈဢၢႆႈပီႈၼၢင်း ပီႈမုၼ်ၸဝ်ႈၸၢင်း သၢင်ႈမိူင်းပိူၼ်ႈႁဵၼ်းၼမ်ႉမေႃပိင်ႇၺႃႇ ၸဵမ်မၼ်းလွင်ႈယိင်းလွင်ႈၸၢႆး လႄႈတင်းၸဝ်ႈပႃးမျၢတ်ႈမီး မုၼ်ဢသင်ႇၶႃႇ ၵေႃႉဢၼ်ႁပ်ႉဝႆႈသုမ်းၶူး လႆႈတၢင်းမေႃပိင်ႇၺႃႇ တဵမ်ထူၼ်ႈၸႂ်ဢၢင်ႈဢၢၼ်း ယဝ်ႉၶိုၼ်းပွၵ်ႈမိူဝ်းငႃးတႆး ဢွၼ်ၵၼ်ပွင်ႇဝႆးဝႆးၼႃႇ မိူင်းၸိုင်ႈတႆး ပႆမွင်းသူယူႇၶႃႈ။ သိူဝ်ပီႈသိူဝ်ၼွင်ႉ ၶမ်းပေႃႈလေႃး မႄႈမွင်း ပႆတၢင်းလင်ယူႇၶႃႈ တေသမ်ႉလိုမ်းဝူၼ်ႉလိုမ်းမႃးသွၼ် ၸဵမ်မၼ်းလဵၵ်ႉၼုမ်ႇႁတ်းႁၢႆး လႄႈ သၢဝ်ဢွၼ်ႇ မိူဝ်းသၢင်ႈမိူင်းပိူၼ်ႈ ႁႃၶဝ်ႈၶမ်ႈမႃးငိုၼ်း ပေႃးဢၼ်လႆႈယဝ်ႉဝၢႆႇမႃးၶိုၼ်းၼေႃႈ ၸဵမ်ၼႃႈဢႃႇပႃႇလုင်း မိူဝ်ႈလဵဝ်ၼႆႉ မိူင်းၸိုင်ႈတႆး ႁၢင်ႈႁူဝ်မွင်ယူႇၸွတ်ႇ ၸွမ်းၵွပ်ႈသူၸဝ်ႈယၢၼ်ပၢႆႈမိူင်းဢႃႇၵႂႃႇ ယၢၵ်ႈတူၺ်းမိူင်းႁဝ်း ပဵၼ်ယိင်းလဵၵ်ႉၼႃႇ သႂ်ၼႃႇၼႃႇ မၢင်တီႈမိူင်းဝၢၼ်ႈပေႃးႁၢမ်း ၶွင်ဢၼ်တႆးႁဝ်းယုမ်ႇဢဝ်ၵႂၢမ်း ၼမ်ႉလၢႆးၶေႃႈၵႂၢမ်း လၢတ်ႈၵူၼ်းဢၼ်တၢင်ႇၸၢတ်ႈ ပေႃးၶႃႈၼၢင်းၼွင်ႉယိင်း လၢတ်ႈၽိတ်းၼႃႇၵႂႃႇ ပွၼ်ႈသူၸဝ်ႈယိၼ်းယဝ်ႉၼႃႇ သႃႇဢမ်ႇသႃႇ ၼႆၵေႃႈ ၶမ်းၶႃႈလၢတ်ႈၼွင်ႉယိင်း ႁၵ်ႉသူၸဝ်ႈယွၼ်းၼႃႇၼွင်ႉ ၶႂ်ႈယွၼ်းၽၢၵ်ႇထိုင်ၸွမ်းၼေႃႈ။ မိူဝ်ႈလဵဝ်ၼႆႉ မိူင်းၸိုင်ႈတႆးၵေႃႈ ႁိုဝ်ပႃးမီးလွင်ႈၵတ်းယဵၼ်ထၢင်ႇႁၢင်ႈ ၼႆၵေႃႈ ၶမ်းၶႃႈယိၼ်းႁူႉယိၼ်းၼႃႇၵေႃႈ ၵွၼ်ႇၸႃႉႁဝ်းၽွမ်ႉၵၼ်တႄႉတၢင်းဢွင်ႇ ၶွင်ပိူဝ်ႈပဵၼ်ၵူၼ်းၽေႃႈၼႃႇႁဝ်း ယႃႇပေမိူဝ်းသဝ်းမိူင်းၵႆႁိုင်ၼႃႇဢႃႇလႃႇၼေႃႈ။ ဝၼ်းၼိုင်ႈ မိူင်းၸိုင်ႈတႆးၵေႃႈ တေၸၢင်ႈၵတ်းမႃးယဵၼ်ယူႇၶႃႈ။ ၸိူဝ်းၵေႃႉဢၼ်ၵေႃႉသိုၵ်းၵေႃႈ ယင်းတိုၵ်ႉၶတ်းမႃးၸႂ်ယူႇၶႃႈ။ ဢွၼ်ၽွမ်ႉၵၼ်လႃႈတႆးယႃႇယႂ်ႇ ဢွၼ်ၽွမ်ႉၵၼ်ပွၵ်ႈမႃးသၢင်ႈမိူင်းလႄႈ ႁိူၼ်းၼႃႈမႂ်ႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မိူဝ်ႈၼႆႉ တေငဝ်းလွင်ႈမူၼ်ႈတူၼ်ႈၸႂ်ပၼ် ၼမ်ႉၵႂၢမ်းၶွင် ၵႂၢမ်းလွင်ႈၶူင်းၼေႃႈ မီးလွင်ႈႁႆႈလွင်ႈတိုင် ၽၢၵ်ႇထိုင်မၢဝ်ႇသၢဝ် လုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈၵႂႃႇယူႇဝၢၼ်ႈမိူင်းလႂ်ၵေႃႈယဝ်ႉၶႃႈ ၼင်ႇၶမ်းယူႇၽၢၵ်ႇတွၼ်ႈ ၽိတ်ႈမွၵ်ႇလၢတ်ႈပၼ် ၼုမ်ႇႁၢႆၸၢႆးယိင်းႁဝ်းၶႃႈ ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီႈ ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ ၽွင်းယၢမ်းဢွၵ်ႇဝႃႇ လိူၼ် 11 မူၼ်းဢွၵ်ႇဝႃႇ ၼႂ်းပီသႃႇသၼႃႇ 2566 ဝႃႇၼႆႉၼေႃႈ ပွၵ်ႈႁႃပေႃႈႁႃမႄႈ ပေႃႈမႄႈၵေႃႈ မီးတၢင်းမဵတ်ႉတႃႇတြႃး တေႃႇလုၵ်ႈတေႃႇလၢင်း တေႃႇလုၵ်ႈတေႃႇလၢၼ် မဵတ်ႉတႃႇမင်ႇၵလႃႇပၼ်ၵၼ်သေလႄႈ ၼင်ႇႁိုဝ် ၶိူဝ်းၽႂ်ၶိူဝ်းမၼ်း ၶိူဝ်းပေႃႈၶိူဝ်းမႄႈ ၼႃႈႁိူၼ်းတႃယေးၶွင်ၽႂ်မၼ်း တေမီးတၢင်းမူၼ်ႈပျေႃႇ တေမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်သေလႄႈ ဢမ်ႇလႆႈလိုမ်း ဢမ်ႇလႆႈႁူင်ႁၢႆ ဢမ်ႇလႆႈတႅၵ်ႇယၢႆႈတေႃႇၵၼ်ၼႆၵေႃႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ လိူၼ် 11 မူၼ်းဝၼ်းဢွၵ်ႇဝႃႇ ၵျႂႃႇမႃးႁွတ်ႈမႃးၽႅဝ်ယဝ်ႉၼႆလႄႈ ႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၽိုၼ်ၽေ ပျႃးၼႄပၼ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေငဝ်းၶိုၼ်းမိူဝ်ႈၼႆႉၵေႃႈ ပဵၼ်ပုၼ်ႈၽွၼ်းလီ ဝၼ်းၸၼေႇ ဝၼ်းသဝ် ၼင်ႇၼႆၶႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူႈၵႆႇတႆႇမိူဝ်ႈၼႆႉ ယွၼ်းသုၼ်ႇယွၼ်းလၢပ်ႈ ယွၼ်းၸူၵ်ႈယွၼ်းလၢပ်ႈၵၼ် ပိုတ်ႇၽုၺ်ႇၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ သဵၼ်ႈတၢင်းၽၵ်းတူၵၢၵ်ႇသေႃး ၼင်ႇႁိုဝ်ဝႃႇသၼႃႇႁဝ်းတေလႆႈထိုၵ်ႇ ၵုသူဝ်ႇႁဝ်းတေလႆႈထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တႃႇႁဝ်းတေၶိုင်ပွင်ၵႂႃႇယူႇၵႂႃႇၵိၼ် ၵႂႃႇႁဵတ်းၵႂႃႇသၢင်ႈ ၵႂႃႇပွင်ၵႂႃႇပၢၼ်ၵူၼ်းႁဝ်း ၼင်ႇႁိုဝ်ဝႃႇသၼႃႇႁဝ်းတေလႆႈထိုၵ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီး မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ပုၵ်ႈၸေႃႇၵူဝ်းၵႆႇတႆး။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ မိူဝ်ႈၼႆႉပဵၼ်ဝၼ်းၽိတ်ႉ မိူဝ်ႈၽုၵ်ႈပဵၼ်လိူၼ် 11 မူၼ်း ဝၼ်းဢွၵ်ႇဝႃႇၼေႃႈ။ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၼၼ်ႉၵေႃႈ ပိူၼ်ႈတေမီးၵေႃႈ ၵဵဝ်ႇလူၺ်ႈလွင်ႈ ၽြႃးလူင်းမိူင်း။ ၽြႃးတေလူင်းမိူင်းၼၼ်ႉ တေပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 30 ၶႃႈၼေႃႈ။ ၽြႃးတေၵျႂႃႇလူင်းမိူင်းၶႃႈ။ ယဝ်ႉၵေႃႈ ပိူၼ်ႈတေတုင်းသွမ်း သင်ႇၶႃႇရႁၢၼ်း သြႃႇသမႃး သြႃႇတေႃႇၸဝ်ႈ သင်ႇၶႃႇရႁၢၼ်း တူဝ်တၢင်တူဝ်တႅၼ်း ပုတ်ႉထ ၵေႃးတမ ၽြႃးၵေႃႈ တေဢွၵ်ႇတုင်းသွမ်းၵၼ် ၵၢင်ၼႂ် တုင်းသွမ်းၶဝ်ႈသွမ်းသၢၼ်ၶႃႈ။ ၶဝ်ႈသဵၼ်ႈ ၶဝ်ႈသွႆး ၵျႃႇသၢၼ်ႇ ၶဝ်ႈမုၼ်းၼမ်ႉၼူမ်း ၶဝ်ႈသၢၼ် ၸႃႉၸိူဝ်းၼႆႉ ပိူၼ်ႈတေလွင်းၵၼ် ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 30 ဝၼ်းၽြႃးလူင်းမိူင်း ၵၢင်ၼႂ်တဵမ်ၸဝ်ႉၶႃႈ။ ပွႆးပွႆႇႁူင်းၾႆးမိၼ် ပိူၼ်ႈတေတႄႇပွႆႇၵၼ် ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ဝၼ်းလိူၼ်မူၼ်းၼေႃႈ။ ၶမ်ႈၶိုၼ်းလိူၼ်လႅင်းတဵမ်ႁူၺ်ႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပွႆႇႁူင်းၾႆးမိၼ်။ လွင်ႈပွႆႇႁူင်းၾႆးမိၼ် ပိူၼ်ႈၵေႃႈတေတႅမ်ႈပဵၼ်လိၵ်ႈၵၼ်ၼႄႇ ၽၢၵ်ႇတွၼ်ႈထိုင်တၢင်းႁၵ်ႉတၢင်းပႅင်း ၽၢၵ်ႇတွၼ်ႈထိုင်ၽိင်ႈထုင်းတၢင်းႁၢင်ႈလီၵၼ်ၼႄႇ ၽၢၵ်ႇငိုၼ်းၽၢၵ်ႇၶမ်း တွၼ်ႈၵႂႃႇပၼ်ၵၼ်ၼႄႇ ပိူၼ်ႈၵေႃႈတေဢဝ်ႁွႆႈၸွမ်းႁူင်းၾႆးမိၼ်သေလႄႈ ပွႆႇတီႈၵဵင်းမႆႇ တေၵႂႃႇတူၵ်းမိူင်းၽၢင်၊ ပွႆႇမိူင်းၽၢင် ၵႂႃႇတူၵ်းတီႈၵဵင်းလၢဝ်၊ ပွႆႇၵဵင်းလၢဝ် ၵႂႃႇတူၵ်းတၢင်းဝဵင်းႁႅင်၊ ပွႆႇတၢင်းဝဵင်းႁႅင် ႁူဝ် ၵႂႃႇတူၵ်းတၢင်းမိူင်းပၼ်ႇပုၼ်ႉဝႃႈတူၺ်း ၼၼ်ႉၼႃႇ။ မွင်တီႈမွင်တၢင်းမၼ်းၵႂႃႇၵႆ ပေႃးၸႂ်မၼ်းယၢဝ်း ပီႈၼွင်ႉႁဝ်းၶႃႈ ၸႂ်ႁူင်းၾႆးမိၼ်မၼ်းယၢဝ်းၼႆၵေႃႈ မၼ်းတေၶိုၼ်ႈသုင် ယဝ်ႉၵေႃႈ တေၵႂႃႇၶိတ်းတူၵ်းၵႆ ၽႂ်ၵႂႃႇလႆႈ ႁူပ်ႉထူပ်းၺႃးၵေႃႈ ပဵၼ်ပုၼ်ႈၽွၼ်းလီ မဵတ်ႉတႃႇမင်ႇၵလႃႇပၼ်ၼႄႇ ၽၢၵ်ႇတွၼ်ႈၶူဝ်းၼုင်ႈၶူဝ်းဝႆၼႄႇ ပိတ်ႉၸေးငိုၼ်းၶမ်းတေႃႇၵၼ်ၼႄႇ ၼၼ်ႉၼႃႇ။ ပွႆးပွႆႇႁူင်းၾႆးမိၼ်ၵေႃႈ ပိူဝ်ႈဝႃႈ မိူဝ်ႈၵၢပ်ႈပၢၼ်ပူၼ်ႉမႃး မၼ်းၸင်ႇပႆႇမီးၽူင်း ပႆႇမီးၶွမ်ႇပိဝ်ႇတႃႇ ဢမ်ႇပႆႇမီးၵႃး ဢမ်ႇပႆႇမီးယထႃး ၸႃႉၸိူဝ်းၼႆႉလူး။ ထိုင်ၽွင်းယၢမ်းလိူၼ် 11 မူၼ်းဢွၵ်ႇဝႃႇ ပိူၼ်ႈၵေႃႈၽၢၵ်ႇတွၼ်ႈၵႂႃႇၸွမ်းႁူင်းၾႆးမိၼ်သေလႄႈ ပွႆႇၵႂႃႇယူႇတၢင်းမႄႈႁွင်ႈသွၼ် ပွႆႇၵႂႃႇ ၵႂႃႇတူၵ်းတၢင်းၶုၼ်ယူမ်း ပွႆႇတၢင်းၶုၼ်ယူမ်း ၵႂႃႇတူၵ်းတၢင်းမႄႈၸႅမ်ႇ ပွႆႇတၢင်းမႄႈၸႅမ်ႇ လွႆဢိၼ်းထၼူၼ်း မႃးတူၵ်းဝဵင်းၵဵင်းမႆႇ ၼၼ်ႉလူး။ ပိူၼ်ႈၵေႃႈတႅမ်ႈလိၵ်ႈၵၼ်ၵႂႃႇၼႄႇ ၽိတ်ႈမွၵ်ႇလၢတ်ႈၵၼ်ၵႂႃႇၼႄႇ ၸႃႉၸိူဝ်းၼႆႉ ႁူင်းၾႆးမိၼ် ပုၵ်ႈၸေႃႇၾႆး ပီႈၼွင်ႉႁဝ်းၶႃႈ။ ပွႆးယွၼ်းၵၼ်ႇတေႃး ၸိူဝ်းၸႃႉပဵၼ်လုၵ်ႈပဵၼ်လၢင်း ၵၼ်ႇတေႃးတေႃႇပေႃႈတေႃႇမႄႈ ပေႃႈထဝ်ႈမႄႈထဝ်ႈ ၽူႈယႂ်ႇၵူၼ်းလူင် တီႈပဵၼ်သြႃႇသမႃး ၼႂ်းဝၢၼ်ႈၼႂ်းၼႃး ထဝ်ႈဝၢၼ်ႈထဝ်ႈၼႃး ၵၼ်ႇတေႃးတေႃႇၽြႃးတြႃးသင်ႇၶႃႇ ၵူၺ်းၼႃႇဝႃႈ ၵၢၼ်ယွၼ်းၵၼ်ႇတေႃး တေလႆႈၵၼ်ႇတေႃး ပေႃႈမႄႈၸဝ်ႈၵျေးၸူးဢွၼ်တၢင်းၼေႃႈ။ ၸင်ႇၵွႆႈၵႂႃႇၵၼ်ႇတေႃး ၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈလႄႈ ၸဝ်ႈဝၢၼ်ႈၸဝ်ႈမိူင်း ပီႈၼွင်ႉႁဝ်းၶႃႈၼေႃႈ။ လွင်ႈယွၼ်းၵၼ်ႇတေႃးၼႆႉ ပီႈၼွင်ႉႁဝ်းၶႃႈ ယႃႇပေဢဝ်ၽႃႈၸဵတ်ႉၼႃႈ ၶဵၼ်းႁူဝ် ၸႃႉၸိူဝ်းၼႆႉ ယႃႇပေဢဝ်ၵၼ်ႇတေႃးၵူၼ်းထဝ်ႈၼႃႈ။ ပိူၼ်ႈၶႂ်ႈလႆႈၼႆၵေႃႈ ဢဝ်ငိုၼ်းၼႆႉ ယွၼ်းၵၼ်ႇတေႃးပိူၼ်ႈ ႁႂ်ႈပိူၼ်ႈသိုဝ်ႉဢဝ်ၵေႃႉလဵဝ်။ ဢမ်ႇၼၼ် ဢႃးလူဝ်း ပိူၼ်ႈၶႂ်ႈလႆႈၼႃႈ မိူင်းတႆးမၼ်းမီး မၼ်းယူႇမိူင်းၶႄႇ မၼ်းယူႇမိူင်းထႆး ပိူၼ်ႈၶႂ်ႈလႆႈၼႃႈ ၶဵၼ်းႁူဝ်ၼၼ်ႉ ပဵၼ်ႁၢင်ႈၼူၵ်ႉယုင်းဝႃႈ ပဵၼ်ႁၢင်ႈၼၼ်ႉႁၢင်ႈၼႆႉ ၶႂ်ႈလႆႈၼႃႈ ႁဝ်းသိုဝ်ႉမိူဝ်းတႃႇတေၵၼ်ႇတေႃးပိူၼ်ႈၼႆၵေႃႈ ၽူႈပဵၼ်ၵူၼ်းထဝ်ႈၵေႃႈ ၸူၵ်းဢဝ်ငိုၼ်းၼႂ်းထူင်ၼႂ်းထူင်ႁဝ်းၼၼ်ႉ ၵႃႈႁိုဝ်ၵေႃႈလႆႈ ပဵၼ်မၢတ်ႈပဵၼ်ပျႃး ပဵၼ်မူးပဵၼ်ပေႇၵေႃႈလႆႈ ႁဝ်းၵေႃႈဝႃႈ ဢၼ်ၼႆႉၵဝ်သိုဝ်ႉဢဝ်ၼႃႈ သိုဝ်ႉဢဝ်တီႈလုၵ်ႈလၢင်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈလီဢဝ်ၽႃႈၸဵတ်ႉၼႃႈ တွၼ်းၵၼ်ဝႃႈ ၵၼ်ႇတေႃးတေႃႇၵၼ် ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ မၼ်းတေႁဵတ်းႁႂ်ႈၽူႈယႂ်ႇၵူၼ်းလူင် ပေႃႈမႄႈ ပေႃႈထဝ်ႈမႄႈထဝ်ႈ တေလႆႈၼမ်ႉတႃယွႆႉ ၸႂ်လဵၵ်ႉၶေႃးၶူမ်မွင်ၸႂ် ၵွပ်ႈပိူဝ်ႈႁဝ်း ႁဵတ်းႁႂ်ႈႁဝ်းပဵၼ်ၵူၼ်းဢၵျၢင်ႉ ယွၵ်းၵႂႃႇတိုဝ်ႉၵႂႃႇတၼ် ဝႃႈယၢၵ်ႈဝႃႈယၢပ်ႇ တၢင်ႇဝၢၼ်ႈတၢင်ႇမိူင်းဝႃႈ မိူၵ်ႈမိူၵ်ႈလိူင်ႈလိူင်ႈဝႃႈ ၸႃႉၸိူဝ်းၼႆႉ ႁဵတ်းႁႂ်ႈၵူၼ်းထဝ်ႈၽူႈယႂ်ႇၵူၼ်းလူင်ၼၼ်ႉ တေလႆႈၼမ်ႉတႃယွႆႉ သုမ်းမၢၵ်ႇႁူဝ်ၸႂ်တၢင်းပဵၼ်ယူႇ ၵွပ်ႈပိူဝ်ႈႁဝ်း ပိူၼ်ႈထိုင်လႄႇၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီၶႃႈ ပဵၼ်တၢင်းၵျၢင်ႉလီၵမ်လီၼေႃႈ။ လွင်ႈယွၼ်းၵၼ်ႇတေႃး တႄႇဢဝ်လိူၼ် 11 လွင်ႈ 1 ၶမ်ႈ ဢွၼ်တၢင်းလိူၼ် 11 လပ်း ၼၼ်ႉၼႃႇ ပွႆးၵၼ်ႇတေႃးယူႇၼႂ်းၶိင်ႇ 15 ဝၼ်းၼႆႉ ပီႈၼွင်ႉႁဝ်းၶႃႈ။ ႁေႃႇၶဝ်ႈမုၼ်းၸွၵ်း ပိူၼ်ႈႁေႃႇၵၼ်ယဝ်ႉၶႃႈ။ မိူဝ်ႈၼႆႉ ၼိုင်ႈၵၼ် မွင်ၵေႃႉၵေႃႈ ၽႄဝႆႉ တႃႇတေလူႇၶဵင်ႇတၢင်ႇပုတ်ႈ တႃႇတေလႆႈလူႇၵၢၼ်ႇတူႇၵျွင်းယဝ်ႉ။ ၵူၺ်းၼႃႇဝႃႈ တႆႈတဵၼ်းဢွၵ်ႇဝႃႇ တႆႈၾႆးဢွၵ်ႇဝႃႇ ပိူၼ်ႈတေတႄႇတႆႈၵၼ် မိူဝ်ႈၽုၵ်ႈၶႃႈ။ ၵမ်ႈၼမ်ၼမ် ပိူၼ်ႈတေတႆႈၵၼ်ၵၢင်ၶမ်ႈ၊ မွင်ၵေႃႉ တေၵႂႃႇၼွၼ်းၵၢၼ်ႇၼွၼ်းၵျွင်း ပိူၼ်ႈၵေႃႈတႆႈၵၼ်ၵၢင်ၼႂ်။ ပီႈၼွင်ႉႁဝ်းၶႃႈ တႆႈၾႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 ဝၼ်းမိူဝ်ႈၽုၵ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဝၼ်းၽြႃးလူင်းမိူင်း တၼင်းလႃႇ ဝၼ်းၸၼ် တီႈ 30 ၼၼ်ႉ ၵမ်ႈၼမ်ၼမ် ပိူၼ်ႈတေၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းၶွင်ႁဝ်း။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈလႄႈမိူဝ်ႈႁိုဝ်း 2 ဝၼ်းၼႆႉ ယႃႇပေလႆႈၵၢတ်ႈလႆႈၵျႃႇ ဝၼ်းၸုမ်ႇၸုမ်ႇၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈၼႆႉ လႆႈၵႂႃႇပုၵ်ႈၸေႃႇ ၵူဝ်းၵႂၢႆႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈၵျွင်းဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝဵင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပုၵ်ႈၸွတ်ႇတီႈၼၼ်ႈ။ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ တီႈၵျွင်းဝတ်ႉၽြႃးသိင်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ တၢင်းၼႂ်းပုၼ်ႉ ၸႂ်ႈပီႈၼွင်ႉႁဝ်းၶႃႈၼေႃႈ။ ၶွင်တႄႉတႄႉ ယူႇတီႈလုၵ်းတီႈ 5 ႁွင်ႈတီႈ 5 သုၼ်ၶေႃႈမုၼ်းဝဵင်းၵုမ်ၵၢမ် တီႈမီးလေႃႉမႃႉ တီႈမီးၵႃးမိူၼ်ၼင်ႇယထႃးတွႆႇၼႆႉ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႈ ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇတီႈၼၼ်ႈတီႈလဵဝ်ၼေႃႈ။ မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ပေႃႈလဵင်ႉမႄႈလဵင်ႉ တီႈတေသိုဝ်ႉလူတ်ႉလႃးၵႃးၶီႇမႂ်ႇ တေပၢင်းဢဝ်မဵတ်ႉပုင်ႇႁၢင်ႈၶႅပ်းႁၢင်ႈ မႃးၵူဝ်းၵႆႇၼႂ်းလူတ်ႉလႃးၵႃးၶီႇ ၵူဝ်းၵႆႇဝႆႉတီႈႁိူၼ်းတီႈယေး ၵူဝ်းၵႆႇၵိုၵ်းၼိူဝ်ႉၵိုၵ်းတူဝ် ၼႂ်းတိုၵ်းငိုၼ်းတိုၵ်းၶမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ပုၵ်ႈၸွတ်ႇလႆႈတီႈလဵဝ် တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇတီႈၼၼ်ႈတီႈလဵဝ်ဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်ႇ ၵႂႃႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ၼႄၸပ်းလႅၼ်လိၼ်မႄႈတႅင်ၵဵင်းလၢဝ် ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႇၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ပုၵ်ႈၸွတ်ႇလႆႈတီႈၼၼ်ႈ။ ၶွင်တႄႉတႄႉ မီးတီႈၼၼ်ႈတီႈလဵဝ်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ ၶႂ်ႈၶျႃႉတမ်းဝိုတ်ႉဝိုဝ်ႈ ပိုတ်ႇလဵၼ်ႈၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၼေႃႈ။ ၶွင်မီးၵႃႇထႃႇတူဝ်တႅမ်ႈ မီးၵႃႇထႃႇတူဝ်ၵျုၵ်းတူဝ်မုၼ်း ယဝ်ႉၵေႃႈ သြႃႇသမႃး ဢႃႇၸရိယႃႇ တီႈသၢႆမႁႃႇမဵတ်ႉတႃႇ ၵျုၵ်းမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ လူင်းဢၢင်းတႅမ်ႈဢၢင်းၵေႃႈ တေလႆႈလူင်း တေလႆႈတႅမ်ႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၵိၵ်ႉၵဵၼ်ပဵၼ်သႆႈတဵၼ်းမႃးယဝ်ႉၵေႃႈ ၵျုၵ်းမုၼ်း ပဝ်ႇၵႃႇထႃႇ သၢင်ႈၸႂ်ယဝ်ႉ ၸင်ႇၵွႆႈဢဝ်မႃးၵဵၼ်ပဵၼ်လေႃႉၶီႈၽိုင်ႈ ပဵၼ်လႅမ်ႈတဵၼ်း ပဵၼ်လႅမ်ႈတဵၼ်းယဝ်ႉၵေႃႈ တေလႆႈၵျုၵ်းမုၼ်း သၢင်ႈၸႂ်ထႅင်ႈပၢတ်ႈၼိုင်ႈ ၸင်ႇၵွႆႈလႆႈၽိတ်ႈပၢင်း ပုၵ်ႈၸေႃႇမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႆႇတႆႈ ၶွင်တႄႉတႄႉၵၼ်ၼေႃႈ။ ပေႃးၸိူင်ႉၼင်ႇၼၼ် ၶၢႆဝၢၵ်ႇၶၢႆဝိူဝ် ယူႇၸွမ်းၼႂ်းၵႄႈၵၢင်ၵၢတ်ႇ ၸွမ်းလႄႇၶၢႆၼႂ်းၵႄႈၵိဝ်ႇၵၢင်ဝၢၼ်ႈ တီႈၼၼ်ႈတီႈၼႆႈ ၼႃႈၵၢၼ်တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇၸႂ်ႈၶွင်ၸိူဝ်း ဢမ်ႇၸႂ်ႈၶွင်သဵတ်ႈလဵၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉၶျႆးပရႃႇၵၢၼ်ႇ မိူင်းၽၢင်ၼႆႉ ပွင်ႇၸႂ်လီၼႃႇ ပိူၼ်ႈၵႂႃႇပုၵ်ႈၸေႃႇၵၼ်တီႈ ၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်း ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆးတႃးတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် တီႈ 28 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 11 မႂ်ႇ ၶိုၼ်ႈ 14 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႉမွၵ်ႇ ဝၼ်းႁေႃႇၶဝ်ႈမုၼ်း။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်တႄႉ မိူဝ်ႈၼႆႉ ဢမ်ႇလီမီးပွႆး တီႈပဵၼ်ဢမင်ႇၵလႃႇတြႃး မႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်း။ မိူဝ်ႈၼႆႉပဵၼ်ဝၼ်းၵဝ်ႈၵွင် ဢမင်ႇၵလႃႇ ဢမ်ႇလီႁဵတ်း။ ဝၼ်းၵဝ်ႈၵွင် မင်ႇၵလႃႇတြႃး ႁဵတ်းႁႅၵ်ႈယဝ်ႉ ပဵၼ်ပုၼ်ႈၽွၼ်းလီ ၽွၼ်းလီတီႈပဵၼ်မင်ႇၵလႃႇ တေမႃးထွၵ်ႈထၢပ်ႇထႅင်ႈၵွင်ႇသႂ်ႇပၼ်ႁဝ်းတိၵ်းတိၵ်း ပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႇတေၸႃႇ ႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈ ၸဝ်ႈသင်ႇၶႃႇ ဢမ်ႇလီၶၢမ်ႇသၢင်ႇၺၢပ်ႇၸၢင်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃး ပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်းၶၢဝ်သႂ် လႆႈလႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ။ မိူဝ်ႈၼႆႉ သူးတွင်းတိူင်ႇ ၵူမ်ႈၵွမ်ႈၼွမ်းဝႆႈ ဢဝ်သုၼ်ႇဢဝ်လၢပ်ႈ ဢဝ်ၸူၵ်ႈဢဝ်လၢပ်ႈ ၸိူဝ်းၸႃႉ ၵျိူၵ်ႈသိုဝ်ႈ ထီႇထူဝ်း ထီႇဝႃႇသၼႃႇ ထိုၵ်ႈၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပုၵ်ႈၸေႃႇၵူဝ်းၵႆႇ တႆႇမႃးၵူႈပၢတ်ႈပၢတ်ႈ။ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ သူးတွင်းတိူင်ႇယဝ်ႉ လႆႈႁူပ်ႉထူပ်းငိုၼ်းၶမ်း ပိတ်ႉၸေးၼမ်လိူင် တိူင်ႇၵၢဝ်ႇႁႃသုၼ်ႇလၢပ်ႈ သုၼ်ႇလၢပ်ႈၸူၵ်ႈလၢပ်ႈ လႆႈမျႃႉပၼ် ႁူဝ်ႁဵင်ႁူဝ်သွင် ႁူဝ်သႅၼ်ႁူဝ်လၢၼ်ႉ ပႅၼ်ႇၵႂႃႇပႅၼ်ႇမႃး ငိုၼ်းၶမ်းၵေႃႈတဵမ်တိုၵ်ႉ လိူၵ်ႈတႃႇတီႈတေယူႇၵႂႃႇၵိၼ်ၵႂႃႇ။ ၽူဝ်လႄႈမေး မေးလႄႈၽူဝ် တဵမ်ထူၼ်ႈၸေးၸုင်ႇ မိူဝ်ႈၼႆႉ လွင်ႈၸူၵ်ႈလွင်ႈလၢပ်ႈ ၶႅမ်ႉလီၼႃႇၼေႃႈ ပဵၼ်ဝၼ်းၵဝ်ႈၵွင်ပႃး ပၢႆဢမ်ႇပေႃးပဵၼ်ဝၼ်းလွတ်ႈလႅဝ်း မီးဢၼ်သူၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းဢႅၵ်ႇၶွင်ႁဝ်းလႄႈ ၶိင်ႇၼႃႇလီႇၵွင်ႈ မွင်ယၢမ်းမႅတ်ႈ ၶိတ်ႉတူၵ်းသၼ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ထလိထေႃးယၢမ်း ယၢမ်းတေၸႃႉ ၸွမ်းတွင်ႈထၢမ်ငိုၼ်းၶမ်းပိတ်ႉၸေး တီႈပိူၼ်ႈၵူႈပိူၼ်ႈႁိမ်ၵႂႃႇ တေၸႃႉပွႆႇၵူႈပွႆႇႁိမ် မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼေႃႈ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃ သီသူပ်းပႃး ပဵၼ်ပုၼ်ႈၽွၼ်းလီၶႃႈ။ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ်တွင်ႈထၢမ်တီႈၼၼ်ႈ။ မိူဝ်ႈၼႆႉတေဢဝ်သတ်းလဵင်ႉၶဝ်ႈၶွၵ်ႈ ၶဝ်ႈလဝ်ႈ မၼ်းတေတွင်ႈၶွၵ်ႈတွင်ႈလဝ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈပႃး 16 လႅမ်ႈ ၵွပ်ႈပိူဝ်ႈဝႃႈ သတ်းလဵင်ႉၵေႃႈပဵၼ်ပိတ်ႉၸေးႁဝ်း ၼင်ႇႁိုဝ်တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇၼေႃႈ။ ယုၵ်ႉၶိတ်ႉတူၵ်းသၼ်ႇၼင်ႇပၢတ်ႈသီႇဢေႃႈ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶၢႆႉၵႂႃႇလူင်းၼႃႈၵၢၼ်မႂ်ႇ မိူဝ်ႈၼႆႉၶႅမ်ႉလီၼႃႇၶႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ လွင်ႈၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈ ၵွပ်ႈပိူဝ်ႈပဵၼ်ဝၼ်းမႁႃႇသတေႃးၵ လႆႈဝႅၼ်ၶမ်းမႃးတိုဝ်းထႅင်ႈ ပဵၼ်ဝၼ်းလိတ်ႉတႃႇတိတ်ႉထိ ဢူဝ်ႈ တေၸႃႉႁဵတ်းသူၼ် တေၸႃႉၽုၺ်ႇၵိဝ်ႇၽုၺ်ႇတၢင်း ႁဵတ်းၵိဝ်ႇႁဵတ်းတၢင်း ၶႅမ်ႉလီၼႃႇ ဝၼ်းမိူဝ်ႈၼႆႉ ပဵၼ်ဝၼ်းၵုင်ႇယႂ်ႇ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ပၢႆဢမ်ႇပေႃးပဵၼ်ဝၼ်းႁူဝ်ၶဝ်ႈ တေၸႃႉသိုဝ်ႉသတ်းလဵင်ႉ ငိူင်ႉဝႄႈၵေႃႈ မူႇမဵဝ်းလဵဝ်ၶႃႈ။ သတ်းတၢင်ႇမဵဝ်းလႆႈသဵင်ႈ သိုဝ်ႉငိုၼ်းၶမ်းပိတ်ႉၸေး ႁွမ်သိမ်းဢဝ်ငိုၼ်းၶဝ်ႈဝႆႉၼႂ်းပၢၼ်မိုၼ်း သိုဝ်ႉၶမ်းဝႆႉ ဝၼ်းမိူဝ်ႈၼႆႉ ၶႅမ်ႉလီၼႃႇၶႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ် မီးယဝ်ႉမီးထႅင်ႈ ယႃႇပေလႆႈႁိူတ်ႇတေလႆႈႁႅင်ႈ တၢင်းမဵတ်ႉတႃႇတြႃး တုၵ်ႉၶႁႂ်ႈႁူမ်ႈၶီ မီးႁႂ်ႈႁူမ်ႈၸမ်ႉ ႁပ်ႉၶၢမ်ႇဢဝ်ၽွၼ်းလီပၢၼ်ပဵၼ်ၵူၼ်းသေလႄႈ ယႃႇပေလႆႈၵိူတ်ႇပဵၼ်ၵူၼ်းပႅတ်ႈလၢႆ ၸဵမ်မၼ်းၵူၼ်းၵႃႉၼၢႆးၶၢႆ ၶိင်းသထေးၼၢႆးသထေး ၽူဝ်လႄႈမေး မေးလႄႈၽူဝ် ယူႇၵိၼ်ၸွမ်းၵၼ်ၵႂႃႇ ပဵၼ်ႁိူၼ်းပဵၼ်ယေး မိတ်ႈပီႈၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ်ၼၼ်ႉ တဵမ်ထူၼ်ႈၸေးၸုင်ႇသေၵမ်းၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇပုၵ်ႈၸေႃႇတီႈမိူင်းငၢႆးၶႃႈ တီႈသႅင်ၵႃႇၽီလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ထူင်းၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင် သိုဝ်ႈတၢင်းၽၵ်းတူဝဵင်းၵျွင်း ၵျွင်းၵဵင်းယိၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼွၵ်ႈဝဵင်းၵဵင်းလၢဝ်ၶႃႈ တေမီးသႅင်ၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈမႄႈၼႃႉ ဝၢၼ်ႈမႄႈၼႃႉ ဢမ်ႇၸႂ်ႈမိူင်းၼႃႉ ဝၢၼ်ႈမႄႈၼႃႉ ယူႇၼႂ်းၵႄႈၵၢင်ၵဵင်းလၢဝ်လႄႈမႄႈတႅင်ၶႃႈ။ ႁႂ်ႈၵႂႃႇပုၵ်ႈၸေႃႇတီႈ သႅင်ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း။ ပေႃးလုၵ်ႉမႄႈတႅင်မႃး တေယူႇၽၢႆႇသၢႆႉမိုဝ်းႁဝ်း၊ ပေႃးႁဝ်းလုၵ်ႉတၢင်းၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင် သဵၼ်ႈတၢင်းၵဵင်းလၢဝ်မႄႈတႅင်ၼႆႉၶႃႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ၼၢင်းဢႃၽႃ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တႃႇတီႈတေၽႆးၸပ်းတဵၼ်းတႆႈ တႆႈၽႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ ၼႂ်းဝၼ်းမိူဝ်ႈၽုၵ်ႈ ယဝ်ႉၵေႃႈ ဝၼ်းတၼင်းလႃး ဝၼ်းၸၼ် ထီႉ 30 ၵႂႃႇတီႈသႅင်ၸိၼ်ႉၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈဢေႃႈ ၵႂႃႇတီႈသႅင်ၼွင်ႉၼၢင်းၽေး မႄႈပႃႈရၢင်ႇ သႅင်ပိူၼ်ႈၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ယႂ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီၶႃႈ ဢမ်ႇလီႁဵတ်းဢီႈသင်ဢေႃႈ ပေႃႈၸေးလေး လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၵႂၢမ်းပူႇဢၼ်ပႃႈၼၢႆးႁဝ်းၶႃႈ တီႈလႆႈၽၢၵ်ႇတွၼ်ႈဝႆႉပၼ် လုၵ်ႈလၢၼ်ပီႈၼွင်ႉတႆးဝႃႈ ငိုၼ်း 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 ငိုၼ်းၼၼ်ႉ မၼ်းဢယေးယႂ်ႇတၢၼ်ႇလႂ်။ ၵွပ်ႈပိူဝ်ႈဝႃႈ ပေႃးငိုၼ်းၼမ်ၵေႃႈ ပိူၼ်ႈယူႇၸမ်ၶႃႈ၊ ပေႃးငိုၼ်းဢေႇၵေႃႈ ပိူၼ်ႈဢမ်ႇလႄႇၶႃႈ၊ ပေႃးငိုၼ်းငၢၵ်ႈၵေႃႈ ယဵၼ်းပဵၼ်ၵူၼ်းယၢၵ်ႈၶႃႈ၊ ပေႃးငိုၼ်းယၢၼ်ၵေႃႈ ပဵၼ်ၵူၼ်းၽၢၼ်ၶႃႈ၊ ပေႃးငိုၼ်းယူတ်းၵေႃႈ ပဵၼ်ၵူၼ်းႁူတ်းၶႃႈ၊ ပေႃးငိုၼ်းၵွတ်းၵေႃႈ ၽႃႈႁူမ်ႇၵေႃႈ ပွတ်းၸွမ်းဢွၵ်ႇၵမ်းၼၼ်ႉ။ ႁႃငိုၼ်းသုၼ်ႇၵေႃႈ တေလႆႈၼွၼ်းဢုၼ်ႇၶႃႈ၊ ႁႃငိုၼ်းလႆႈၵေႃႈ လွတ်ႈတၢင်းမႆႈ။ ဝူၼ်ႉၶိုတ်းၶႆႈတူၺ်းလႃႈ လုၵ်ႈလၢၼ်ပီႈၼွင်ႉတႆး တၢင်းၵျၢမ်ႇမႃႇၶတ်းၸႂ် ပေႃးႁဝ်းယူႇလၢႆၵိၼ်လူင် ယူႇလူင်ၵိၼ်လၢႆ ယူႇပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ႁဝ်းၵေႃႈဢမ်ႇလႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး ၼမ်လိူင်ႇမိူၼ်ၼင်ႇပိူၼ်ႈ။ ယႃႇပေလိုမ်း မိူဝ်ႈၽုၵ်ႈတိူင်ႇၵၢဝ်ႇ သူးတွင်းႁႃတၢင်းၶိုၼ်ႈယႂ်ႇ မၢၵ်ႈမီးတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် တႆႈတီႈၼႃႈၶိင်ႇၽြႃးလႆႈလီ ၼႃႈၸဝ်ႈတီႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ ၼႃႈၶိင်ႇတၢင်ႇပုတ်ႉလႆႈလီၼႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႄႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼႆႉ ဢၼ်ၵေႃႈ သႆႈၸူဝ်းဢၼ်ၵေႃႈၼႆႉၵေႃႈ ၵွႆဝႆႉ။ မိူဝ်ႈၼႆႉ တေၵႂႃႇႁႃမႄႈၼႃႇလီႇ သႆႈၸူဝ်းဢၼ်ၵႂႃႇ ၵႂႃႇၼႂ်းဝဵင်းဢၼ်ၵႂႃႇ မိူဝ်ႈၼႆႉ။ ဢူဝ်း ပဵၼ်ၽႂ်ၼႆႉ တေၵႂႃႇလႂ်ၼွင်ႉ။ တေၵႂႃႇဝဵင်းၶဝ်။ ၼွင်ႉတေၵႂႃႇႁဵတ်းသင်ဢၼ်ၼၼ်ႉ။ ၶႃႈၶဝ်ၼႆႉၵေႃႈ ၵွႆႁေ သမ်ႉႁၢင်ႈသႆႈၸူဝ်းၼွင်ႉၼႆႉၵေႃႈ သမ်ႉၶၢတ်ႇဝႆႉၶႃႈ တေၵႂႃႇမႄးသႆႈၸူဝ်းႁေၼႃႇလီႇၶႃႈ။ ဢေႃႈ ၼၼ်ႉၼႃႇ မၼ်းၸၢင်ႈယၢပ်ႇၶႃႈ လႃႈ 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 ၵေႃႈတူၺ်းလူး လႃႈ ၵေႃႈတူၺ်းလူး။ ၸႂ်ႈၶႃႈလႃႈ။ ဢေႃႈ ၶွင်ဢီႈၸိူင်ႉၼႆ မၼ်းၸၢင်ႈယၢပ်ႇသင်ၼွင်ႉ။ ပီႈတေမႄးပၼ်ၼွင်ႉလႄႈ ပီႈတေမႄးပၼ်ၼွင်ႉလႄႈ။ ပီႈသင်ဝႃႈ မေႃမႄးၶႃႈ။ မေႃၵူႈမဵဝ်းဢႃႈ ပီႈၼႆႉၼႃႇ။ မဵဝ်းၼႆႉ ဢၼ်ပီႈမေႃ ဢမ်ႇမီးသေပွၵ်ႈ။ ၼၼ်ႉတႄႉ ယႃႇပေဝႃႈ ၼွင်ႉထၢင်ႇလဵၵ်ႉလိူဝ်ပီႈလႄႈ။ ပီႈမေႃ ၼွင်ႉယႃႇပေၼွင်ႉတၢင်း။ ဢေႃႈ ပေႃးဝႃႈ ၼွင်ႉၶႂ်ႈမႄးတီႈပီႈ ဝၼ်းလႂ်တႄႉ ၵႃႈၶၼ်မၼ်းၵေႃႈ ပီႈဢမ်ႇပေႃးယႂ်ႇၼႃႇ။ ၸူမ်းသိူဝ်းတႄႉၶႃႈ။ ၵွပ်ႈၸိူင်ႉၼၼ်လႄႈၼႆ ပေႃးဝၼ်းတၼင်းၼႆႉ ဢီႈၼွင်ႉၵေႃႈ ၶိုၼ်းမႃးဢဝ်လႄႈ။ ပေႃးဝၼ်းၵႂႃႇ သပၼ်ႇၼူၺ်ႇၵေႃႈ လႆႈမႄးယဝ်ႉၼႃႇ။ ပေႃးၸူးၸႂ်ၶႃႈၼွင်ႉတႄႉ တႃႇပီႈသင်ဝႃႈ မႄးပၼ်မိူဝ်ႈလဵဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ယူႇဝႃႈ ၵရိယႃႇမၼ်းၼၼ်ႉ ယုမ်ႇတဵမ်ၸုင်လႄႈ မၼ်းၸၢင်ႈႁိုဝ် ဢေႈၼွင်ႉၼႃႇ။ ပေႃးဝၼ်းဢၼ်ပီႈၶိၼ်းၼွင်ႉၼႆႉ ၼွင်ႉမႃးပႂ်ႉဝႆႉၵႃႈၼႆႈလႄႈ ပီႈတေဢဝ်မႃးပၼ်ၼွင်ႉ ၽႅဝ်ၵႃႈၼႆႈလႄႈ ၼႃႇ။ ၼွင်ႉႁူတေၵႂႃႇတၼ်းၶႃႈလႃႈ ၼႆပီႈဢိူၺ်းၼႆ။ ပေႃးၼႆ ပီႈတေမိူဝ်းသူင်ႇပၼ် ၵႃႈႁိူၼ်းၵေႃႈလႆႈယူႇၼႃႇ။ လႄႈၵေႃႈ ၶႂ်ႈမႃးလႆႈ ပီႈဢမ်ႇပေႃးၼမ်တၢၼ်ႇပိူၼ်ႈ။ ဢေႃႈ ၸူမ်းသိူဝ်းတႄႉၶႃႈ။ ပေႃးၼႆ ႁိူၼ်းၼွင်ႉၶဝ် မီးတၢင်းလႂ်ပုၼ်ႉၼႃႇ။ မီးဝၼ်းတူၵ်းၵျွင်းၶႃႈ။ ဢိူဝ်ႈ လီဢႃႈ ပုၼ်ႉၼႆ။ ပီႈသင်မိူဝ်းသူင်ႇပၼ်တႄႉတႄႉၶႃႈ။ ဢေႃႈ ယႃႇပေၼွင်ႉတႃႉ ယႃႇပေၼွင်ႉတႃႉ ၼွင်ႉဝႃႈ ပီႈၼႆႉ လွင်ႈပိၺ်ႇၺႃႇ မဵဝ်းသွင်သဵင်ႈ ဝႃႈပီႈမေႃၼႃႇ။ မိူဝ်ႈယၢမ်းၼၼ်ႉၼႆႉ ၵႃးၵေႃႈ ပီႈမေႃႁေႃႈၵၼ်ၼႃႇ။ ၵေႃႈ လိင်ႇပျၢၼ်ႇ ပီႈယင်းႁေႃႈၼင်ႇ ယထႃးၼႆႉ ပီႈႁေႃႈပွင် ဢဝ်မႃးၶၢတ်ႇပႅတ်ႈ ၵၢင်တၢင်းပွတ်းႁေလႄႈ ၸၢင်ႈႁေလႄႈ ပိူၼ်ႈၽိတ်းပႅတ်ႈပီႈ။ ၵေႃႈလႄႈတႄႉ ပီႈမႄးၵိၼ်ၼႃႇလီႇ ၵႅတ်ႇၵႅတ်ႇၶဝ် သမ်ႉႁဵတ်းၵိၼ်ၸၢင်ႈၶမ်း မိူၼ်ၼင်ႇၸိူင်ႉၼႆၼေႃႈၵေႃႈ။ ၵေႃႈၼႆ ၼွင်ႉဢမ်ႇၵႂႃႇၶႃႈ ၼႂ်းဝဵင်းသွၼ် ပီႈသင်ႁဝ်း မႄးပၼ်ယႂ်ႇ။ ဢိူဝ်ႈ လႄႈ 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 ဢေႈ ၼွင်ႉယႃႇပေၼင်ႈတႃႉ ပေႃးၼႆ ပီႈတေၵႂႃႇၵၼ်ၼႃႇ ၼွင်ႉၼႃႇ။ ဢေႃႈ လႆႈလႆႈၶႃႈ။ ၵၢၼ်ပီႈလူဝ်ႇႁႂ်ႈမၼ်းလူဝ်ႇမီးၶမ်း မႃးသွင်ၼႆႉ မၼ်းၼမ်ဢိတ်းၵႂႃႇ။ ဢေႃႈ လႆႈလႆႈၶႃႈ။ ဢေႃႈ ၼၼ်ႉၼၼ်ႉၼႃႇ ၵုတ်ႉပၢႆႇ ၶမ်းမွၼ်း။ တႃႇတႃႇ။ ၼႆႉၼႆႉ။ ယင်းဢေႈ ၶိင်းၼႃႇ။ ဢူဝ်ႈ ၵူၺ်းသူ ၶၢႆသွႆးၼႆႉ သူဢမ်ႇၶႂ်ႈလႆႈႁႃႉၼႃႇ။ ဢလူဝ်း ၶႂ်ႈလႆႈဢိူဝ်ႈ။ ဢူဝ်ႈ ၼႃႇလီႇလူင်ၵေႃႈမီး။ ဢလူဝ်း သူၼႆႉၼေႃႈ ၵွၼ်ႇၼိုင်ႈၵမ်းၼႆႉ မႃးၼိုင်ႈမဵဝ်းၼႆႉ။ ၼႆႉၼႃႇ ၼႃႇ သူၶႂ်ႈဢိူဝ်ႈ ဢၢႆႈသၢမ်လဝ်ႇ ဢၢႆႈသၢမ်လဝ်ႇ ဢၼ်ဝႃႈတႄႉ မီးပီၼႆႉၵေႃႈ လႆႈလွၵ်ႇၶဝ်တၢင်းႁွင်ႇတၢင်းတႂ်ႈ ဝၼ်းၼၼ်ႉ ၶဝ်ပေႃးၶႂ်ႈမႃးႁဵတ်းမေးၼွႆႉၵေႃႈ ၵေႃႈၼၼ်ႉ။ သူတႄႉ ဢၵျၢင်ႉၺၢၼ်ႇသူတႄႉ မႃးလီၼႃႇၼေႃႈ။ ပိၺ်ႇၺႃႇၼႆႉၽၢႆ ပိူၼ်ႈပေႃးဝႃႈၼႃႇ ပေႃးလႆႈႁဵတ်းမေးသၢမ်လဝ်ႇၼႆ ဝၼ်းၼၼ်ႉတႄႉ မိူဝ်ႈပီၵႃႈလီႁႃ မူႇႁႃၽၢၼ်ႇ ယၢမ်းၸႂ်ယၢမ်းလႆႈၵိၼ်ၼိူဝ်ႉသူမ်ႈလိူင်ဝႃႈ ယၢမ်းလႆႈၼုင်ႈၶူဝ်းလိူင်ဝႃႈ သူပေႃးၼၼ် ဢၢမ်းႁဝ်းတႄႉတႄႉ တေတူၺ်းၼၼ်ႉ။ သူတႄႉ သူတႄႉ ၵႃႈလီဢၢမ်းတႄႉၼေႃႈ သူၵေႃႈၵႃႈလႂ်မႃးၼႆ ၸဝ်ႈၵေႃႈတင်းဢၢမ်းသူ။ ဢေႃႈ ၶျေႃးဢေး ဢၼ်ယူႇတၢင်းႁွင်ႇၵျွင်းမႃးၼႃႇ သူၶူး။ ဢေႃႈ မၼ်းဝႃႈ ၼႆႉ သူၸဝ်ႈလႃႇ သၢႆၶၢတ်ႇဝႆႉၼႃႇ ၼႃႇလီႇလႄႈၼႆႉ။ ဢၢႆႈသၢႆသွႆးဢၼ်ၼႆႉၵေႃႈ ဢပွင် ဢငၢၵ်ႈၵႂႃႇႁေလႄႈ မၼ်းၸႂ်ႈဢၼ်ၼၼ်ႉၵႂႃႇမႄးၵႂႃႇ ႁမ်ႉလႅၼ်ႁေဝႃႈ ႁဝ်းတေမိူဝ်းမႄးပၼ်မႂ်းလႄႈ ဢီႈၼွင်ႉမႂ်းပဵၼ်မႂ်းၸႂ် ၵေႃႈမေႃၵူႈမဵဝ်းမႃး ၶဝ်ဝူၼ်ႉတူဝ်ယထႃးၵေႃႈ ယၢမ်ႈႁေႃႈၵၼ်ၵေႃႈဝႃႈၼႆ မၼ်းၼႆႉ သူၶူး။ ဢၼ်ၼႆႉ သူၵႂႃႇလႅၼ်ပိူၼ်ႈမႃး ပေႃးပိူၼ်ႈႁႂ်ႈမႃးလႅၼ်ႁဝ်းၵႂႃႇလႃႈ သူဢမ်ႇတေႁဵတ်းတီႈပိူၼ်ႈလႃႈ ၵူႈၸိူင်ႉဝႃႈ။ တႄႉတႄႉမႃး ပေႃးပိူၼ်ႈဢမ်ႇၸိူၵ်ႈ ၵေႃႈဢမ်ႇၸိူၵ်ႈ။ ၸိုဝ်ႈဝႃႈ ဢၼ်ၸိုဝ်ႈဝႃႈၼႆႉ ၸိုင်ၸႂ်ႈၵူႈမဵဝ်းတႄႉမႃး။ ပေႃးပဵၼ်ၼၼ်ၵေႃႈ ႁဝ်းလူဝ်ႇၶိုၼ်းၵႂႃႇသူင်ႇဝႆႉယဝ်ႉ ပေႃးၼႆ သူၼေႃႈ။ ၶိုၼ်းဢဝ်ၵႂႃႇသူင်ႇႁႂ်ႈ ၸွင်ႇလႆႈလီ။ ဢႃႈ ယဝ်ႉယဝ်ႉ ႁဵတ်းၵမ်းလႂ်ၵေႃႈ ႁၢင်ႈပႆႇသၢင်ႇထုၵ်ႇဢေႈ။ ပေႃးၼႆ ႁဝ်းတေၵႂႃႇသူင်ႇႁႂ်ႈ ပေႃးၼႆ သူ။ ဢဝ်ၵႂႃႇသူင်ႇႁႂ်ႈလႃႈၼႃႈ။ ၵႂႃႇၼႃႈ။ ဢဝ်လႄႈ။ ၸူမ်းတီႈတီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်ႈၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၶမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လေႃႇမုၼ်တူၼ်ၸႂ် ပၼ်ၼမ်ႉၵႂၢမ်းၶွင် ဢၢႆႈသၢမ်လဝ်ႈ ၸၢႆးသၢမ်လဝ်ႈ ပဵၼ်သိၼ်ၶေႃႈ မုသႃႇဝႃႇတ လွင်ႈဝႃႇၸႃႇၼမ်ႉၵႂၢမ်း တၢင်းလၢတ်ႈၶွင်ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ ပႅတ်ႉလႅၼ်တေႃႇပေႃႈတေႃႇမႄႈၵေႃႈဢမ်ႇလီ ပႅတ်ႉလႅၼ်တေႃႇလုၵ်ႈတေႃႇလၢင်း တေႃႇသြႃႇသမႃး ၵေႃႈဢမ်ႇပဵၼ်ပုၼ်ႈၽွၼ်းလီၼႆလႄႈ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ ၵႂႃႇပႅတ်ႉၵႂႃႇလႅၼ်ႁင်းပိူၼ်ႈ ငိတ်ႈဢဝ်ႁင်းပိူၼ်ႈ မၢပ်ႇမႂ်ဢဝ်ၶွင်ပိူၼ်ႈ ပိူၼ်ႈပၼ်ႁိမ်ႁိမ်တိၵ်းတိၵ်း မိူဝ်ႈလႂ်ၵေႃႈဢမ်ႇတႅၼ်းပိူၼ်ႈသေပွၵ်ႈ ၸႃႉၸိူဝ်းၼႆႉ မၼ်းတေဢမ်ႇပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်းၶႃႈ။ ၵူၼ်းႁဝ်းပၢႆႈဝူတ်ႈပၢႆႈၵၢမ်ႇ မၼ်းပၢႆႈဢမ်ႇလႆႈ။ ၵူၺ်းၼႃႇဝႃႈ ပၢႆႈၽေးၼမ်ႉၽေးၼႂ်း ၽေးၽိၼ်းၽေးၾႆး ၽေးလႅတ်ႇၽေးလိူၼ် မၼ်းပၢႆႈလႆႈလူး။ ဢူဝ်ႈ ၼႆႉလႅတ်ႇမႆႈ ၵဝ်တေယူႇတီႈႁူမ်ႈၵမ်း မၼ်းလႆႈ။ ၵူၺ်းၼႃႇဝႃႈ ပေႃးႁဝ်းတေပၢႆႈဝူတ်ႈၵၢမ်ႇ တၢင်းမိူၵ်ႈတၢင်းလိူင်ႇ ပၢႆႈဢမ်ႇလႆႈၶႃႈ ပီႈၼွင်ႉႁဝ်းၶႃႈ။ လိူဝ်သေႁဝ်းၶႃႈၼၼ်ႉ တေလႆႈႁူႉၸၵ်းမႃး မူၼ်ႉမႄးတၢင်းပၢႆးဝူၼ်ႉ ပိင်ႇၺႃႇၺၢၼ်ႇ တၢင်းၵျၢင်ႉလီၵမ်လီၶွင်ႁဝ်းသေလႄႈ ၶတ်းၸႂ်ဝႄႈ ၶတ်းၸႂ်ငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ ၶတ်းၸႂ်သုၵ်ႈသီ ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ၽိတ်ႈပၢင်းဢဝ် ၶေႃႈသဵတ်ႈၸႃႇတြႃး ႁႂ်ႈပေႃႇမႃးၼႂ်းၸႂ်ႁဝ်းသေလႄႈ မီးတၢင်းမၵ်းမၼ်ႈမၼ်ႈၵိုမ်းယူႇၼႂ်းတၢင်း တႃႇတီႈတေဝူၼ်ႉလီ တႃႇတီႈတေႁဵတ်းလီ တႃႇတီႈတေလၢတ်ႈလီ တၢင်းၶီၵေႃႈတေယၢၼ် တၢင်းၽၢၼ်ၵေႃႈတေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈတေလႆႈၸဵဝ်းၶွႆႈ ၸွႆႈႁႂ်ႈႁဝ်းၶႃႈ ယူႇလီမၢၵ်ႈမီး ၸၢတ်ႈၼႆႉၸၢတ်ႈၼႃႈ ၼၼ်ႉၼေႃႈ ပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၵႂၢမ်းပူၼ်ႉပၢၼ်ၼၢႆးႁဝ်းၶႃႈ လႆႈတႅမ်ႈဝႆႉဝႃႈ ပေႃးႁၵ်ႉၼူၵ်ႉၼၼ်ႉ ပိူၼ်ႈယႃႇပေၶင်သွင်ၶႃႈ၊ ပေႃးႁၵ်ႉၵၢၼ်ႁၵ်ႉၵျွင်း ယႃႇပေထီႇလွင်ႈတၢင်းလူႇၶႃႈ၊ ပေႃးႁၵ်ႉတီႈၵိၼ်တီႈယူႇ ယႃႇပေပၼ်ႁူၵ်းႁၢမ်ႈ။ ပေႃးႁၵ်ႉၶိင်ႇၶၢဝ်းယၢမ်းၼႆၵေႃႈ ယႃႇပေလႆႈယူႇလူလၢႆ။ ပေႃးႁၵ်ႉသၢႆၸႂ်ၼႆၵေႃႈ ယႃႇပေၵိၼ်ၸေး။ ႁၵ်ႉတူဝ်ၸဝ်ႈၵဝ်ႇၼၼ်ႉၼေႃႈ။ ပေႃးၵိၼ်ၸွတ်ႇၵိၼ်ၸေးၵေႃႈ မီးၶႃႈ ၵမ်းဢသၢၵ်ႈပွတ်း ၵမ်းၵေႃႈပဵၼ်ယေႃးၵႃႇၶၢၼ်ၸႂ်ယူႇၼႃႇ။ တၢႆၵေႃႈဢမ်ႇတၢႆ ၸႃႉၸိူဝ်းၼႆႉ မီးတင်းၼမ်လူး။ ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇႁၵ်ႉသၢႆၸႂ်လူး။ ပေႃးႁၵ်ႉသၢႆၸႂ် ယႃႇပေၵိၼ်ၸေးၶႃႈ။ ပေႃးႁၵ်ႉလုၵ်ႈႁၵ်ႉမေး ယႃႇပေထုပ်ႉ ယႃႇပေပေႃႉ ယႃႇပေပိတ်ႉ ယႃႇပေပေႃႉ ယႃႇပေပေႉၵိၼ်ၵၼ် ယႃႇပေပေႃႉၵၼ်ၶႃႈ။ ပေႃးႁၵ်ႉတႆးၵေႃႉ ယႃႇပေတူၺ်းလၢႆ တႆးၵေႃႉႁဝ်း တူၵ်းယၢပ်ႇတူၵ်းၵိၼ်းၼႄႇ မၼ်းမီးၵၢၼ်မီးငၢၼ်းၼႄႇ ၼႆႉ ပိူၼ်ႈႁႂ်ႈတူၺ်းလူလၢႆ။ ပေႃးႁၵ်ႉယိူင်းမၢႆလူး ပိူၼ်ႈႁႂ်ႈမီးတၢင်းၶတ်းၸႂ် တႃႇတီႈတေသူႈ တႃႇတီႈတေၶုတ်းၶူၼ်ႉဝူၼ်ႉ ၸႂ်ႉပိင်ႇၺႃႇၺၢၼ်ႇ ၶတ်းၸႂ် တႃႇတီႈတေယူႇၵႂႃႇၵိၼ်ၵႂႃႇ တႃႇလဵင်ႉတွင်ႉ တႃႇလဵင်ႉၼႃႈႁိူၼ်း တႃႇယေးၸီးပွႆးယေး ၼင်ႇႁိုဝ်တေၵႂၢင်ႈယႂ်ႇ။ ဢၼ်ၼႆႉပဵၼ်ၶေႃႈသဵတ်ႈၸႃႇတြႃးၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ၸိုဝ်ႈၸႂ်ႈၵေႃႈႁပ်ႉဢဝ် မဝ်ၵေႃႈႁႂ်ႈပႅတ်ႈ ႁဵတ်းၼိတ်ႉႁဵတ်းၼႅတ်ႈ ႁႃၼႅတ်ႈတၢၼ်ႇလႂ် ဢမ်ႇမၢၵ်ႈမီးလီပဵၼ်လႆႈ ၶတ်းၸႂ်တွင်ႈထၢမ် ဢုပ်ႇဢူဝ်းတိူင်ႇပၢင်ႇ တီႈမၢႆၽူင်း ၶႃႈႁဝ်းပေႃးၸႂ်လီလႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ယဝ်ႉၵေႃႈ ပေႃးယူႇတၢင်းမႄႈၸၼ် ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႈၼႆၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆၶႃႈ။ ပီႈၼွင်ႉတၢင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ ၵႂႃႇတီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂႃႇတၢင်းတူၵ်းဝဵင်းၵဵင်းႁၢႆးၶႃႈ တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တီႈမီးသဝ်ၾႆးၶဵဝ်ၾႆးလႅင် တမ်ယူႇတီႈၼႃႈသႅင်ႇဢေႃႈ။ ဢိူင်ႇဝဵင်းၶျႆး ဢိူင်ႇတၢင်းဢိူင်ႇၶႃႈ ထိုင်ၶၢဝ်ႇၶွင်တႄႉတႄႉ ပုၵ်ႉၸေႃႇၶွင်တႄႉတႄႉလႆႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်ယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉတၢင်းမႄႈသူၺ်ဢေႃႈ လွႆဝႃးဝီး လွႆၸၢင်ႉ ၵႂႃႇတီႈမႄႈသူၺ်ၼေႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေဢဝ်ၾႆးၸပ်းတဵၼ်းတႆႈ ၼိုင်ႈပီၼိုင်ႈပွၵ်ႈ။ ပွႆးဢွၵ်ႇဝႃႇ လိူၼ် 11 လိူၼ် 11 မူၼ်းဢွၵ်ႇဝႃႇ ယဝ်ႉၵေႃႈ ပွႆးၽြႃးလူင်းမိူင်း ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 30 ၼၼ်ႉ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵႂႃႇပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃႇ တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်း ပုင်ႇၼမ်ႉမႆႈ ဝဵင်းပႃႇပဝ်ႇ တၢင်းၸၢၼ်းတၢင်းတႂ်ႈ ၵႂႃႇတီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၵၢၼ်ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၸၢတ်ႈၼႆႉၸၢတ်ႈၼႃႈ ၵႂႃႇပုၵ်ႉၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇ ပေႃႉၸေးလေး မိူဝ်ႈၼႆႉဢမ်ႇတၼ်းၶႃႈ ၵုမ်ႇလူၺ်ႈၸွႆႈၵၢၼ်ၼႃႈဝၢၼ်ႈလႄႈၼႃႈႁိူၼ်းဢေႃႈ လႆႈၶႃႈၼေႃႈ။ မိူင်းပၢႆး ၵႂႃႇပုၵ်ႉၸေႃႇလႆႈတီႈသႅင်ႇၼၢင်းသၢင်ႇလူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၵူၼ်းဝၼ်းၸၼေႇ ဝၼ်းသဝ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပုၵ်ႉတႃႇႁူးၵၢင်ၶိုၼ်း သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၼ်းပုၵ်ႉတႃႇႁူး ဝၢႆး 6 မူင်းၵၢင်ၶမ်ႈ ဝၼ်းပုၵ်ႉတႃႇႁူး ယဝ်ႉၵေႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ။ ၵူၺ်းၼႃႇဝႃႈ သီလူတ်ႉလႃးၵႃးၶီႇ သီထူင်ပႅၵ်ႉထိုင်ပႅၵ်ႉ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တီႈႁိုင်တူဝ်တွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇ သီမူၼ်ႇထဝ်ႈမူၼ်ႇၼုမ်ႇ ပေႃးသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင် တီႈႁွမ်ပွင်ပိတ်ႉၸေး ငိုၼ်းၶမ်းၼမ်လိူင်ႇလႆႈ လႄႇၵၼ်ၸႂ်ႉသီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်ၸႂ်ႉသုင်းသွင်ႇ သီလႅင် သီၶွင်ႇ သီၶမ်း ယဝ်ႉၵေႃႈ သီလိူင်ၶႃႈ။ ၵူၼ်းဝၼ်းၸၼေႇ ဝၼ်းသဝ်ၶႃႈဢေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ပဵၼ်ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းလမ်းပၢင်း ပီႈၼွင်ႉတၢင်းမႄႈသၢႆ ပီႈၼွင်ႉမႄႈဢၢႆတႃႈတွၼ်း ၶႂ်ႈထွမ်ႇၼမ်ႉၵႂၢမ်းၶွင် ၶမ်းသွင်ၵျၢပ်ႈ ပိူၼ်ႈဢဝ်မႃးၸၢပ်ႈၵၼ် ပဵၼ်ၶမ်းၵျၢပ်ႈလဵဝ် တေမႃးၸၢပ်ႈလႅင်ႇၵႃႇပၼ် ပီႈၼွင်ႉႁဝ်းၶႃႈ လႆႈထွမ်ႇယိၼ်းၵၼ် ပဵၼ်ၵႂၢမ်းလွင်ႈၶူင်း ပီႈၼမ်ႉတဝ်ႈ ပီႈၼွင်ႉႁဝ်းၶႃႈၼေႃႈ ဢၼ်မီးပေႃႈထဝ်ႈၶမ်းလႄႈ ပေႃႈၶူးသၢင်ႇၶမ်းၸၢင်းယွတ်ႈ တေလွမ်မူၼ်ႈတူၼ်ႈၸႂ်ပၼ်ထႅင်ႈ ၵႅပ်ႉၼိုင်ႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ႁူၵ်းႁူၼ်ၵေႃႈၼေႃႈ မိူဝ်ႈၶၢဝ်းၼမ်ႉလႆဢိူင်ႇ ၸဝ်ႈၼႃးယႃႉထႅင်ႈၼႃႈလိၼ် မိူင်းလၢင်းႁွင်ႇမိူင်းယဝ်ႉမႄႈတဵင်ႈ ၶိုင်ပွင်မီးႁဵတ်းၵေႃႈၼေႃႈ သုမ်ႇသွင်ထဵင် ပဵၼ်တီႈၵိၼ်ၶဝ်ႈၽဝ်ငၢႆး ၵၢင်ၼႂ်ၸဝ်ႈပေႃႈႁေႃႈၵႂၢႆး လူင်းတူင်ႈၼႃးႁၢင်ႈပႃထႆႇ ႁိူၺ်း ႁိူၺ်း ပွင်ႇၵႂႃႇပွင်ႇမႃးၵေႃႈၼေႃႈ ၸႂ်ႉၵႂၢႆးပႆထႆ ၽၢၼ်လိၼ်ပိၼ်ႇပဵၼ်ယွင်ႈ ဝူၼ်ႉၵူၼ်ႈပၼ်ႇၶႅမ်ႉလႅပ်ႈငၢၼ်း ငွင်ႈႁိုတ်ႉထႃႈၵႂၢႆး ဢၢႆထိုၵ်ႇငၢၼ်း ႁိူၺ်းၼေႃႈ ႁိူၺ်း ႁိူၺ်း ၸိူဝ်းၵႂႃႇသွမ်းၼႃးၵေႃႈၼေႃႈ ႁွင်ႉၵႂၢမ်းၶၢၼ်ၼႄ ၸဝ်ႈၼႃးပီႈၸႂ်ငွၵ်ႈ သွမ်ႈဢဝ်ၼိဝ်ႉမိုဝ်းထၢၼ်ႈပေႃး ပွၵ်ႈလေႃးၽႃႉၶဝ်ၸဝ်ႈၼႃႇၼမ်။ ၸဝ်ႈၼႃႇၵေႃႈၼေႃႈ ႁဵတ်းဝႃႈဢမ်ႇတွၼ်ႈၸႂ်လမ်ၶိုၼ်း ႁွင်ႉၵႂၢမ်းမၢၵ်ႇၶၢၼ်ဝွၵ်း။ မိုဝ်းသူၸဝ်ႈ ယႃႇဝႃႈတေပွၵ်ႈ ၶႅၼ်းထႅင်ႈတၢင်းသဵမ်လဝ်ႈၵူမ်ႈ။ ပေႃးလိၼ်ၼႃးႁဝ်းၼႆႉ ပေႃးလိၼ်ၼႃးႁဝ်းၼႆႉၼေႃႈ ၵူၼ်းၼုင်ႈထူမ်ႈ ဢူမ်ၼိဝ်ႉမိုဝ်းၶွင်လႅင်းမႃး။ ယႃႇယွမ်းမိုဝ်းတဝ်ႈသၢမ်ပျႃး သုတ်းဢဝ်ၵႃႈမၼ်းပၼ်။ ပေႃးဢၼ်လိၼ်ၵူမ်ႈ လႆႈႁူမ်ႇတူၺ်းၶဝ်ႈၼႂ်းၼႃး ၵူၼ်းမုၼ်လူၼ်ႉၵေႃႈၼေႃႈ ႁုၼ်ႉၸူးၵၼ်ၶႃႈဢေႃႈ။ ၸူမ်းတႄႉတႄႉၶႃႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိၼ်ႉၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈလႅၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇဝႃႈတႄႉ ၶဵဝ်ပႆႇဝၢင်း ၵၢင်းပႆႇငွမ်ႇ ထွမ်ႇဝႃႈတႄႉ ႁူဝ်ၵေႃႈပႆႇႁွၵ်ႇပႆႇၶၢဝ် မႃးလွမ်မူၼ်ႈတူၼ်ၸႂ်ပၼ် မၢဝ်ႇသၢဝ်လုၵ်ႈလၢၼ် ပီႈၼွင်ႉတႆး လႆႈထွမ်ႇယိၼ်း ဢူဝ်ႈ ၵႂၢမ်းလွင်ႈၶူင်း ၵႂၢမ်းပီႈၼမ်ႉတဝ်ႈ ၶွင်ပေႃႈၶူးသၢင်ႇၶမ်း ၸၢင်ႉယွတ်ႈလႄႈ ပေႃႈထဝ်ႈၶမ်းၶႃႈ လွမ်မူၼ်ႈတူၼ်ၸႂ်ပၼ် ပီႈၼွင်ႉတၢင်းဝဵင်းမိူင်းမႄႈႁွင်ႈသွၼ်ၼေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တီႈႁိူၼ်းသီသဝႆ ယူႇတီႈၼႃႈၵျွင်း ဝတ်ႉၵမ်ႇၵေႃႇၶႃႈ။ ယဝ်ႉၵေႃႈ တီႈၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႈၸေႃႇတီႈၼၼ်ႈၼေႃႈ။ တီႈလႆႈၵူဝ်းၵႆႇတႆႈ ဝၼ်းမိူဝ်ႈၽုၵ်ႈလႄႈမိူဝ်ႈႁိုဝ်း သွင်ဝၼ်းၼႆႉ ယႃႇပေၶႂ်ႈလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼွၵ်ႈဝဵင်းမႄႈႁွင်ႈသွၼ် တီႈဢၼ်ၼႆႉၶႃႈ ဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၵေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းၶုၼ်ယူမ်း တဵၼ်းႁွမ်ၸဝ်ႈၶုၼ်သိၵျႃး ၸွင်ႇၵိုတ်းၼႄပေႃႈၸေးလေး ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ပီႈၼွင်ႉဝဵင်းလမ်းပၢင်းၼေႃႈ ၵႂႃႇပုၵ်ႈၸေႃႇလႆႈတီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွတ်ႇ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ မိူဝ်ႈၽုၵ်ႈၸွင်ႇပိၵ်ႉ ဢမ်ႇပိၵ်ႉႁေတီႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵႂႃႇၵၢၼ်ၵႂႃႇၵျွင်းၵေႃႈ မီးတူဝ်တၢင်တူဝ်တႅၼ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းႁၢင်ႈၶျတ်း ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ်ႇ မႄႈပႃႈၸၼ်ႇ ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်းၶႃႈ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး ယိင်းလႄႈၸၢႆး မိူဝ်ႈၽုၵ်ႈတေၵႂႃႇၵျွင်း ယဝ်ႉၵေႃႈတေၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 လိူၼ်ပီႈၼွင်ႉတႆးႁဝ်း လိူၼ် 11 မႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ် 11 မူၼ်း ဝၼ်းဢွၵ်ႇဝႃႇ ၼႂ်းပီသႃႇသၼႃႇ 2566 ဝႃႇၼႆႉၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်း ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပႅၵ်ႉသမ်ႉဝႃႈ ပဵၼ်ဝၼ်းပႅတ်ႇၶွင်လိူၼ် 11 သေတႃႉၼႆၵေႃႈ ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ။ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈတၢၼ်ႇလီငိူင်ႉဝႄႈ ဝၼ်းမိူဝ်ႈၽုၵ်ႈၵေႃႈ ဢမ်ႇလီတေၸႃႉတေၼႃ ႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေး တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႇသဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်ႇသဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်း မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီတေၸႃႉလဵင်ႉၽီၶႃႈ မႃးသႃႇပၢင်သွမ်း ငိူင်ႉဝႄႈၶႃႈ မိူဝ်ႈၽုၵ်ႈၼေႃႈ။ ၵူၺ်းၼႃႇ တၢင်ႇသွမ်းတေႃႇ ၶဵင်ႇၽြႃးၸဝ်ႈဝၢၼ်ႈၸဝ်ႈမိူင်း လူတ်ႉလႃးၵႃးၶီႇၸွမ်းလေႃႉ လီႁဵတ်းၼႃႇ ပဵၼ်ၽိင်ႈထုင်းၶိူဝ်းတႆးႁဝ်း။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ လႆႈသွင်ၶိင်ႇ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တႆႈၼႃႈၶဵင်ႇၽြႃး ၼႃႈၸဝ်ႈတီႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ တႆႈၼႃႈၶဵင်ႇတၢင်ႇပုတ်ႈႁဝ်း လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မၢၵ်ႇမႆႉ ဢမ်ႇဝႃႈပဵၼ်ႁူဝ်ပဵၼ်ႁၢၵ်ႈ ပဵၼ်ႁူၺ်ႇပဵၼ်လမ်းပဵၼ်တူၼ်ႈ ဢွၼ်တၢင်းတီႈတေဢဝ်မႃးလူႇတီႈၶဵင်ႇတၢင်ႇပုတ်ႈ ဢဝ်သုၵ်ႈသလၢင်ႉသီ ႁႂ်ႈမူတ်းႁႂ်ႈသႂ်သေလႄႈ ၸင်ႇၵွႆႈဢဝ်မႃးလူႇၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆး ဢလူဝ်းလူဝ်း ပီၼႆႉၵိုၼ်းလီၼႃႇ ဢၼုမေႃးတၼႃႇ သႃႇထုၸွမ်းၶႃႈ။ တၢင်းၵၢၼ်တၢင်းၵျွင်း ၽူႈယႂ်ႇၵူၼ်းလူင် မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ်သေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းၶိူဝ်းတႆး။ ပီႈၼွင်ႉလွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉတွင်ႇၵျီး ၸႃႉၸိူဝ်းၼႆႉ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ႈယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်းဢေႃႈ ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇသွင် ပွၵ်ႉႁႃႈ ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပူႇၸေႃႇဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈ မိူင်းတႆးလႄႈမိူင်းထႆး ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ပူႇၸေႃႇၶွင်တႄႉတႄႉမႃး တႆႈဢၵျူဝ်းဢမျၢတ်ႈ ၼမ်ႉတွၼ်းႁဝ်း တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မွင်ၵေႃႉလႆႈၸုၵ်းလႆႈလၢပ်ႈတင်းၼမ် ၵေႃႈမီးႁိူၼ်းမီးယေး မီးပီႈၸေးၼမ်လိူင်ႇၵၼ် မွင်ၵေႃႉတိူင်ႇၵၢဝ်ႇ ႁႃတၢင်းယူႇလီၵေႃႈလႆႈတၢင်းယူႇလီ ႁႃတၢင်းမၢၵ်ႈမီးလႆႈတၢင်းမၢၵ်ႈမီး ႁႃတၢင်းႁၵ်ႉတၢင်းပႅင်း တၢင်းၵူပ်ႉတၢင်းၵူႈ ၼင်ႇႁိုဝ်တေလႆႈယူႇၸွမ်းၵၼ်ၵႂႃႇ ၵိၼ်ၵႂႃႇ ႁဵတ်းၵႂႃႇ သၢင်ႈၵႂႃႇ ပွင်ၵႂႃႇ မီးတၢင်းသုၶၶျၢမ်းသႃႇ ၵူႈၶမ်ႈၵူႈၼႂ် ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၵေႃႈ ဢမ်ႇလႆႈတူၵ်းယၢပ်ႇတူၵ်းၵိၼ်း။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ တၼင်းၼူၺ်ႇ ဝၼ်းဢွၵ်ႇဝႃႇ တၼင်းလႃႇ ဝၼ်းၽြႃးလူင်မိူင်း ယႃႇပေလႆႈၵၢတ်ႇလႆႈၵျႃႉ ႁႂ်ႈလႆႈပူႇၸေႃႇၵူဝ်းၵႂၢႆႇတႆႈၵၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ၽိတ်ႈပၢင်းဢဝ်ၵုင်ႇ ၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်းလီဢၢင်းမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈ လႆႈၸွႆႈလူင်းမႃး ၵျွတ်ႇမျွၵ်ႇပၼ် တၢင်းယူႇလီမၢၵ်ႈမီး တေႃႇပီႈၼွင်ႉဢမျႃး ၽူႈထွမ်ႇယိၼ်း တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်း တီႈလႆႈၼပ်ႉယမ် ပူႇၸေႃႇၵူဝ်းၵႂၢႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးလူင်မဵတ်ႉတႃႇယႂ်ႇ မဵတ်ႉတႃႇ သထေးလူင်မဵတ်ႉတႃႇယႂ်ႇ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ပၢၼ်ၼႆႉလႄႈ သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် ႁႂ်ႈယူႇလီမၢၵ်ႈမီး လႆႈၸၢမ်းၸေးၸိမ်ႇ ငိုၼ်းၶမ်းပီႈၸေး ၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။